ငိုၼ်းသေ လႄႇႁႃၵိၼ်ၵဵဝ်ႇတၢင်းၼွၵ်ႈ ၽိူဝ်ႇတႃႇသိုဝ်ႉၶွင်ၵိၼ်ဢၼ်လီဢၼ်ဝၢၼ်သေယဝ်ႉလႄႈ မိူဝ်းၵိၼ်ႁူမ်ႈမူႇၵၼ်တင်းၵူၼ်းတီႈႁိူၼ်း ဢမ်ႇၼၼ်ၵေႃႈ ပေႃႈမႄႈၵူၼ်းထဝ်ႈၼႆၶႃႈၼေႃႈ။ တေမီးတၢင်းသိူဝ်းၸႂ်လႄႈ ႁၼ်ႁွႆးယုမ်ႉၶဝ် မီးလွင်ႈဢုပ်ႇဢုၼ်ႇ လိူဝ်သေပိူၼ်ႈၼႆၶႃႈၼေႃႈ။ ယႃႇပေႁၼ်ၵူၼ်းတၢင်းၼွၵ်ႈမၼ်းလမ်ႇလွင်ႈလိူဝ်သေၵူၼ်းၼႂ်းႁိူၼ်းၼႆၶႃႈၼေႃႈ။ ၵူၼ်းတၢင်းၼွၵ်ႈၼၼ်ႉ တေပၼ်တၢင်းသိူဝ်းၸႂ်ႁဝ်းလႆႈၸူဝ်ႈၵႅပ်ႉၵူၺ်းၼႆၶႃႈၼေႃႈ။ ၵူၼ်းၼႂ်းႁိူၼ်းႁဝ်းၼၼ်ႉ တေပၼ်တၢင်းသိူဝ်းၸႂ်ႁဝ်းလႆႈတေႃႇၸူဝ်ႈၼႆၶႃႈၼေႃႈ။ ဢေႃႈၶႃႈ ၸမ်ၶမ်းသႃႇၶႃႈ ၶၢႆၵႅဝ်ႈသႅင်ငိုၼ်းၶမ်း ငိုၼ်းၸုပ်ႈၼမ်ႉၶမ်းၼႆၶႃႈၼေႃႈ။ ၶၢႆၶွင်ၼိူဝ်ဢွၼ်ႇလၢႆးၶႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ်ၶိုင်ႈႁွႆႈတၢင်းတိုဝ်းၼႆ ယႃႇလိုမ်းတူင်ႉတၵ်ႉထၢမ်မႃး မႄႈၵႃႉလၢၼ်ႉမွၵ်ႇၸမ်ၶမ်းသႃႇၼႆၶႃႈၼေႃႈ။ ယိၼ်းလီႁပ်ႉတွၼ်ႈၶႃႈ။ ဢေႃႈၶႃႈ ယဝ်ႉၵေႃႈ ပိုတ်ႇႁပ်ႉတူဝ်တႅၼ်းပႃးၶႃႈၼႃႈ။ သင်ဝႃႈပီႈၼွင်ႉၶဝ် ဢမ်ႇၶႂ်ႈသတွၵ်ႉၶွင် ဢမ်ႇၶႂ်ႈသူင်ႇၶွင်ႁင်းၵူၺ်းၼႆၵေႃႈ ၶဝ်ႈမႃးပဵၼ်တူဝ်တႅၼ်းတၢင်းလၢၼ်ႉမွၵ်ႇၸမ်ၶမ်းသႃႇသေယဝ်ႉလႄႈ တေၸတ်းသူင်ႇပၼ် ယဝ်ႉၵေႃႈ ႁပ်ႉဢဝ်ၼမ်ႉယၢတ်ႈၼမ်ႉတွၼ်း ဢၼ်တီႈပီႈၼွင်ႉၶဝ်ၶၢႆလႆႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈလဵၼ်ႈၸိုဝ်ႈႁွင်ႉဝႃႈ သႅင်ယိင်းထုင်ႉဢူးပဵမ်ႇၼႆၶႃႈၼေႃႈ။ ယႃႇလိုမ်းတိတ်းတၢမ်းလႄႈ ၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။